မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ႁဝ်းၶႃႈမႃးၽူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တင်းယူႇၶရဵၼ်းလႄႈရတ်ႉသျႃး။ ပၢင်တိုၵ်းသွင်မိူင်းၼႆႉၵေႃႈ လႆႈဝႃႈပဵၼ်ပၢင်တိုၵ်းဢၼ်ယၢဝ်းၼၢၼ်းမႃး ၼႂ်းၶၢဝ်းတၢင်း 4 ပီ ၶဝ်ႈမႃးပီထီႉ 5 ၶႃႈၼေႃႈ။ ၽၢႆႇတၢင်းယူႇၶရဵၼ်းၶဝ် လႆႈဢဝ်တရူၼ်း ၼပ်ႉလၢႆပၢၵ်ႇလမ်းသေလႄႈ ယိုဝ်းၶဝ်ႈၼႂ်းမိူင်းလူင်မွတ်ႉသၵူဝ်ႇ ရတ်ႉသျႃးၼႆႉ ႁဵတ်းႁႂ်ႈ ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉၵေႃႈ ၸႂ်လမ်ယႂ်ႇလူင်တီႈတႄႉဝႃႈသေလႄႈ တေဢၢၼ်းၵႂၢတ်ႇလၢင်ႉယူႇၶရဵၼ်းႁႂ်ႈလႆႈလႅဝ်ၽွင်ႈၵႂႃႇၼႆ။ ဢၼ်ၼႆႉ ပူႇတိၼ်ႇဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၽွင်းတၢင်ၼွၵ်ႈမိူင်းၶွင်ရတ်ႉသျႃးၵေႃႈ ဢွၵ်ႇမႃးပိုၼ်ၽၢဝ်ႇ ႁႂ်ႈၽွင်းတၢင်ၼွၵ်ႈမိူင်းၵူႈမိူင်းမိူင်း ဢၼ်တင်ႈၵုင်းသုၼ်ဝႆႉတီႈမိူင်းယူႇၶရဵၼ်းၼၼ်ႉ ႁႂ်ႈၼႅတ်ႈပၢႆႈဢွၵ်ႇဝႆးဝႆးၼႆ။ ရတ်ႉသျႃးတေၵႂၢတ်ႇလၢင်ႉမိူင်းလူင်ၵုင်းၶဵပ်ႈၶွင်ယူႇၶရဵၼ်းၼႆၶႃႈၼေႃႈ။ ၼႆႉႁဵတ်းႁႂ်ႈပဵၼ်ဢၼ်ၶဵင်ႈၶႅင် ၵၢၼ်သိုၵ်းၵၼ်ႁၢဝ်ႈႁႅင်းတီႈတႄႉဝႃႈၶႃႈၼေႃႈ တင်းယူႇၶရဵၼ်းလႄႈရတ်ႉသျႃး။ ပူႇတိၼ်ႇလၢတ်ႈဝႃႈ ၸႂ်ႉၶၢဝ်းယၢမ်းပၢင်တိုၵ်းၼႆႉ ႁိုင်ၼၢၼ်းၼႃႇယဝ်ႉ ၼင်ႇႁိုဝ်တေၸဵဝ်းယဝ်ႉၼၼ်ႉ တေၵႂၢတ်ႇလၢင်ႉၼႂ်းမိူင်းလူင်ယူႇၶရဵၼ်းၼႆၶႃႈဝႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ၸီႉသင်ႇႁႂ်ႈၽွင်းတၢင်ၼွၵ်ႈမိူင်းၵူႈမိူင်းမိူင်းၶႃႈၼေႃႈ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇၶဝ်ၼႆ လၢႆလၢႆမိူင်းၼၼ်ႉၶႃႈၼႃႇၼေႃႈ တီႈၵႂႃႇတင်ႈၽွင်းတၢင်ၼွၵ်ႈမိူင်းဝႆႉယူႇ တီႈၼႂ်းမိူင်းယူႇၶရဵၼ်းၼၼ်ႉ ႁႂ်ႈၼႅတ်ႈပၢႆႈဢွၵ်ႇဝႆးဝႆးၼႆ။ သင်ဝႃႈဢမ်ႇပၢႆႈဢွၵ်ႇ ၶိုတ်းတၼ်းၵေႃႈ ၵူဝ်ၸၢင်ႈလႆႈၺႃးၸၢၵ်ႈမၼ်း တီႈဢၼ်ရတ်ႉသျႃးတေပိုတ်ႇပၢင်တိုၵ်းတေႃႇယူႇၶရဵၼ်းၼႆ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပႆႇမီးမိူင်းလႂ်ပၢႆႈဢွၵ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶဵင်ႇတႃႉဝႆႉရတ်ႉသျႃးဝႆႉယူႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၽွင်းတၢင်ၼွၵ်ႈမိူင်းၶွင်ဢင်းၵိတ်ႉၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ယူးရူပ်ႉၶဝ် လၢႆလၢႆမိူင်းၶႃႈၼေႃႈ ၵေႃႈဢမ်ႇယွမ်းၶၢႆႉဢွၵ်ႇၶႃႈၼေႃႈ ဢမ်ႇယွမ်းၶၢႆႉဢွၵ်ႇ။ သင်ၸိူဝ်ႉဝႃႈ ရတ်ႉသျႃးၶဝ်မႃးယိုဝ်းၵေႃႈ မိူၼ်ၸိူင်ႉၼင်ႇ ၶဝ်ၸိူဝ်းၼႆႉၵေႃႈ လႅပ်ႈတေၶဝ်ႈၸွႆႈ ၵေႃႈၸၢင်ႈပဵၼ်လႆႈၶႃႈၼေႃႈ ၶဝ်ဢမ်ႇယွမ်းပၢႆႈဢွၵ်ႇၼၼ်ႉၶႃႈၼေႃႈ။ ဢၼ်တီႈရတ်ႉသျႃးၸီႉသင်ႇႁႂ်ႈဢွၵ်ႇမူတ်းမူတ်းၼႆႉ ၵူၺ်းၵႃႈ ဢမ်ႇပႆႇမီးမိူင်းလႂ်ပၢႆႈဢွၵ်ႇၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈဝႃႈ ရတ်ႉသျႃးၸွင်ႇတေႁတ်းၶဝ်ႈတိုၵ်းတႄႉ ၼင်ႇဢၼ်မၼ်းပိုၼ်ၽၢဝ်ႇဝႆႉၶႃႈၼေႃႈ။ ၼႂ်းမိူင်းလူင်ၵုင်းၶဵပ်ႈၶွင်ယူႇၶရဵၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈလၢႆလၢႆၽၢႆႇၼႆႉ မႆႈၸႂ်မႃးဝႃႈ ပေႃးဝႃႈပူႇတိၼ်ႇၼႆႉ ယွင်ႇမႃး လိူတ်ႈၶဝ်ႈတႃယဝ်ႉ ၵူဝ်မၼ်းၸၢင်ႈၸႂ်ႉၼိဝ်းၶလီးယႃးၼႆ။ ဢၼ်ၼၼ်ႉၵေႃႈ ပဵၼ်ဢၼ်မႆႈၸႂ်တွၼ်ႈတႃႇ ၵူၼ်းၼႂ်းလုမ်ႈၾႃႉၶဝ် လၢႆလၢႆမိူင်းၶႃႈၼေႃႈ။ ထၢမ်ဝႃႈ ရတ်ႉသျႃးတေႁတ်းၸႂ်ႉၼိဝ်းၶလီးယႃးယူႇႁႃႉၼႆ ပေႃးတူၺ်းလႆႈၵေႃႈ လႅပ်ႈတေဢမ်ႇႁတ်းၸႂ်ႉၼေႃႈ။ သင်ၸိူဝ်ႉဝႃႈ ၸႂ်ႉၶိုၼ်ႈမႃးၼႆ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ မီးဝႆႉၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး၊ ၾရင်ႇသဵတ်ႈၵေႃႈ မီးဝႆႉၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး၊ ယဝ်ႉၵေႃႈ တင်းယူးရူပ်ႉၵေႃႈ တေမီးယူႇလၢႆမိူင်းၶႃႈၼေႃႈ တီႈမီးဝႆႉ ပႃးတင်းဢမေႇရိၵၢၼ်ႇၶဝ်ၵေႃႈ မီးဝႆႉ။ သင်ၸိူဝ်ႉဝႃႈ ရတ်ႉသျႃးၸႂ်ႉၼိဝ်းၶလီးယႃးၼႆ ၶဝ်ၸိူဝ်းၼႆႉၵေႃႈ ႁူႉၵႃႈတေလႆႈဢဝ်ၼိဝ်းၶလီးယႃးၼႆႉ ၶိုၼ်းတွပ်ႇၶိုၼ်းၼေႃႈ။ ဢၼ်ၼၼ်ႉၵေႃႈ တေယဵၼ်းပဵၼ်ပၢင်တိုၵ်းၼိဝ်းၶလီးယႃးၵႂႃႇ။ တႄႇဝႃႈ ရတ်ႉသျႃးၼၼ်ႉၵေႃႈ ဢမ်ႇပႆႇႁတ်းၸႂ်ႉၼိဝ်းၶလီးယႃးသေ သမ်ႉလႆႈၸႂ်ႉ သမၢတ်ႈတၽၢပ်ႈရၢင်းသီႇ မိူၼ်ၸိူင်ႉဝႃႈ ဢဝ်မႃးၶိူပ်ႇၼေႃႈ ၼိဝ်းၶလီးယႃး ဢၼ်ဢဝ်မႃးၶိူပ်ႇ ขีปนาวุธ ၼေႃႈ မႃးၶိူပ်ႇဝႆႉတၢင်း ဢဝ်မႃးၶိူပ်ႇဝႆႉတၢင်းၼွၵ်ႈမၼ်း ယဝ်ႉၵေႃႈ တွၼ်ႈတႃႇတေယိုဝ်းသႂ်ႇသေ ယဝ်ႉၵေႃႈ ႁႂ်ႈပေႃးၸၢင်ႈပဵၼ်ၵွင်ႈပဵၼ်ငူၼ်ႉ တူၵ်းသႂ်ႇၼႂ်းမိူင်းယူႇၶရဵၼ်းၼႆ ဢၼ်ၼႆႉ ရတ်ႉသျႃးၶဝ်ၵေႃႈၸႂ်ႉမႃးမၢင်သုၼ်ႇၶႃႈၼေႃႈ။ ၵူၺ်းၵႃႈ ပႆႇၸႂ်ႉႁူဝ်လူပ်းၼိဝ်းၶလီးယႃးၶႃႈၼေႃႈ။ မိူၼ်ၸိူင်ႉဝႃႈ မၢၵ်ႇႁူဝ်လူပ်းၼိဝ်းၶလီးယႃးၼႆႉ မၼ်းတေပဵၼ်ၵူၺ်းမၼ်းထႅင်ႈပုၼ်ႈၼိုင်ႈ ယဝ်ႉၵေႃႈ တႃႇတေမႃးပၼ်ႇသႂ်ႇတီႈ ႁူဝ်ขีปนาวุธၼၼ်ႉၶႃႈၼေႃႈ။ ၵူၺ်းၵႃႈ တူဝ်ၼၼ်ႉတႄႉ ရတ်ႉသျႃးပႆႇလႆႈၸႂ်ႉၼင်ႇၵဝ်ႇ၊ တိုၵ်ႉၸႂ်ႉတူဝ်ၶိူပ်ႇမၼ်းၼႆၶႃႈၼေႃႈ၊ ဢၼ်ၶိူပ်ႇတၢင်းၼွၵ်ႈမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ငဝ်းလၢႆးဢၼ်တီႈႁၢဝ်ႈႁႅင်းမႃးတႄႉတႄႉၶႃႈၼေႃႈ။ ၽႂ်မူၼ်ႈတၢင်းၼႆႉ ၽႂ်ၵေႃႈဝႃႈ မၼ်းတေယဝ်ႉလူင်းၵႂႃႇယဝ်ႉ၊ ယူႇၶရဵၼ်းလႄႈရတ်ႉသျႃးၼႆႉ ယဵၼ်မိူၼ်ၼင်ႇႁၢင်ႈ ယဵၼ်လူင်းၵႂႃႇၶႃႈၼေႃႈ။ ၵူၼ်းၼႆႉ ဢွၼ်ၵၼ်မႃးသူၼ်ၸႂ်လွင်ႈပၢင်တိုၵ်းဢီႇရၢၼ်းလႄႈဢမေႇရိၵၢၼ်ႇ ပႃးတင်းဢိတ်ႇသရေးၶဝ်ၼၼ်ႉၶႃႈၼေႃႈ၊ ဢွၼ်ၵၼ်မႃးသူၼ်ၸႂ်ၽၢႆႇတၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ ၵူၺ်းၵႃႈလိုမ်းသူၼ်ၸႂ်တၢင်းယူးရူပ်ႉ မိူၼ်ၸိူင်ႉၼင်ႇ ယူႇၶရဵၼ်းလႄႈရတ်ႉသျႃးၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ ရတ်ႉသျႃးလႄႈယူႇၶရဵၼ်းၼၼ်ႉ ၶိုၼ်ႈမႃးယူႇဝႆႉမၢႆၼိုင်ႈ ၼႂ်းၶၢဝ်ႇပၢင်တိုၵ်းၶႃႈၼေႃႈ။ ၶိုၼ်ႈမႃးတႅၼ်းတီႈယူႇဢမေႇရိၵၢၼ်ႇၶဝ် ဢီႇရၢၼ်းၶဝ်။ ယွၼ်ႉပိူဝ်ႈဢမေႇရိၵၢၼ်ႇလႄႈဢီႇရၢၼ်းၼၼ်ႉၵေႃႈ မီးလွင်ႈတူၵ်းလူင်းၵိုတ်းတိုၵ်းၵၼ်ၵႂႃႇ ဢၼ်ၼၼ်ႉတႄႉၵေႃႈ ဢမေႇရိၵၢၼ်ႇတေပၼ်ၶၢဝ်းယၢမ်းထႅင်ႈ 60 ဝၼ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တၢင်းၼိုင်ႈၵေႃႈ တူဝ်ႇၼႄႇထရမ်ႉၼႆႉသမ်ႉ သင်ႇၶိူင်ႈမိၼ်မၼ်းၼႆႉ ၵႂႃႇယိုဝ်းသႂ်ႇ ႁိူဝ်းၶွင်ဢီႇရၢၼ်း ၼႂ်းပၢင်ႇလၢႆႇႁေႃးမုတ်ႉယူႇၼၼ်ႉၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ဢုပ်ႇၵၼ်ဝႃႈ တေၵိုတ်းပၼ်ၶၢဝ်းယၢမ်းဢီႇရၢၼ်း တႃႇ 60 ဝၼ်းၼႆႉ ဢၼ်ၼၼ်ႉၵေႃႈ ၽႂ်ပႆႇလၢမ်းလႆႈၸႂ် တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ မၼ်းတေၶႂ်ႈပိုတ်ႇပၢင်တိုၵ်းတေႃႇဢီႇရၢၼ်ႇ မိူဝ်ႈလႂ် မၼ်းၵေႃႈတေပိုတ်ႇ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၵေႃႈတေပႂ်ႉတူၺ်း ၼႂ်းသၽႃးၶွင်မၼ်း။ တႄႇဝႃႈ ၵူၼ်းၼႆႉ ၵုမ်ႇဢွၼ်ၵၼ်မႃးသူၼ်ၸႂ်တၢင်းဢီႇရၢၼ်ႇ ႁႂ်ႈၵေႃႈ လိုမ်းၵႂႃႇသူၼ်ၸႂ်တၢင်းမိူင်းယူႇၶရဵၼ်းၼေႃႈ၊ ယူႇၶရဵၼ်းလႄႈ ရတ်ႉသျႃး ပဵၼ်ၼၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ယူႇၶရဵၼ်း ႁၼ်ဝႃႈ ၼင်ႇႁိုဝ်တေၶိုၼ်းယူႇၶၢဝ်ႇၼႃႈၼိုင်ႈလႆႈၶိုၼ်းၼၼ်ႉ လူဝ်ႇလႆႈၼႄၼမ်ႉၵတ်ႉ တိုၵ်းယိုဝ်းသႂ်ႇမိူင်းလူင်မွတ်ႉသၵူဝ်ႇ ၶွင်ရတ်ႉသျႃးၼႆႉ ၸင်ႇဝႃႈ ယူႇၶရဵၼ်းၵေႃႈ ၸႂ်ႉတရူၼ်းၼႆႉ 600 လမ်းၵေႃႈမီးၶႃႈၼေႃႈ၊ ၶဝ်ႈၵႂႃႇယိုဝ်းသႂ်ႇၼႂ်းမိူင်းရတ်ႉသျႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈရတ်ႉသျႃးၼႆႉ ၼိုင်ႈၵေႃႈ ၶၢႆၼႃႈၼေႃႈ၊ သွင်မႃးၵေႃႈ ၸဵပ်းၸႂ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈမိူင်းလူင် ဢၼ်ဝႃႈမီးၶိူင်ႈလၢၵ်ႈၼၢၵ်ႈ လမ်းသမႆ ဢၼ်မီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈတီႈသုတ်းၼႃႇ ယွၼ်ႉပိူဝ်ႈရတ်ႉသျႃးၼႆႉ ၶဝ်လၢတ်ႈဝႃႈ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ၵႄႈလိူဝ်ဢမေႇရိၵၢၼ်ႇၼႃႇ။ ဢၼ်ၼၼ်ႉတႄႉ ပဵၼ်တၢင်းၽူႈလူမ်းၶွင်ပူႇတိၼ်ႇၼႆႉၵေႃႈၶႃႈၼေႃႈ။ မၼ်းလၢတ်ႈဝႃႈ ၵႄႈလိူဝ်ဢမေႇရိၵၢၼ်ႇ ဢမ်ႇမီးၽႂ်မိူၼ်ရတ်ႉသျႃးလႆႈ။ ၼႂ်းလုမ်ႈၾႃႉၼႆႉ ရတ်ႉသျႃးမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈပဵၼ်ဝႆႉမၢႆၼိုင်ႈ မိူၼ်ၸိူင်ႉၼင်ႇ ขีปนาวุธ ႁၢႆႇပႃႇသူဝ်ႇၼိၵ်ႉ ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ဢၼ်ၶိုတ်းၵၢပ်ႈတီႈသုတ်း ၶွင်ရတ်ႉသျႃး ပႆႇမီးၽႂ်မီးလႆႈၼႆၶႃႈဝႃႈ။ ၵူၺ်းၵႃႈ ပေႃးမႃးတႅၵ်ႈၵၼ်တူၺ်းတႄႉၵေႃႈ ပေႃးတူၺ်းဢမေႇရိၵၢၼ်ႇထုပ်ႉဢီႇရၢၼ်ႇ ဢီႇရၢၼ်ႇၼႆႉ ၸဵပ်းၼမ် ၵွႆၼမ်တႄႉတႄႉ။ ၵမ်းၼႆႉ ရတ်ႉသျႃးၼႆႉ မႃးမၢင်ႇယူႇၶရဵၼ်းၼႆႉ ၶၢဝ်းတၢင်း 5 ပီၶဝ်ႈမႃးယဝ်ႉ ၵေႃႈသမ်ႉပႆႇယဝ်ႉလႆႈၼႆ မၼ်းၵေႃႈၼႄၽႃႇႁႃဝႃႈ ဢမေႇရိၵၢၼ်ႇၼၼ်ႉၵေႃႈ တိုၵ်ႉၵႅၼ်ႇၶႅင်လိူဝ် ဢမေႇရိၵၢၼ်ႇၼၼ်ႉၵေႃႈ တိုၵ်ႉၵႅၼ်ႇၶႅင်လိူဝ်ရတ်ႉသျႃး တႄႉတႄႉဝႃႈဝႃႈယူႇၼၼ်ႉၶႃႈၼေႃႈ။ ႁဵတ်းၼၼ်လႄႈဝႃႈ ၵမ်းၼႆႉ ၵူၼ်းၼႆႉၵေႃႈ ဢွၼ်ၵၼ် ဢမ်ႇပေႃးသူၼ်ၸႂ်လွင်ႈပၢင်တိုၵ်းတၢင်းယူးရူပ်ႉၼေႃႈ မိူၼ်ၸိူင်ႉၼင်ႇ ယူႇၶရဵၼ်း ရတ်ႉသျႃးၼႆႉ တွၼ်ႈၼႆႉ ဢွၼ်ၵၼ်မႃးသူၼ်ၸႂ်တၢင်းဢမေႇရိၵၢၼ်ႇလႄႈ တၢင်းဢီႇရၢၼ်ႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵေႃႈၵိုတ်း လွင်ႈဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉၵေႃႈ ၶိုၼ်းၵိုတ်းၵၼ်ၵႂႃႇၼေႃႈ။ ၵူၺ်းၵႃႈဝႃႈ လွင်ႈၵိုတ်းၵၼ်ၼၼ်ႉၵေႃႈ ဢုပ်ႇၵၼ် တၢင်းၼိုင်ႈၵေႃႈ ဢုပ်ႇၵၼ်ယူႇ တၢင်းၼိုင်ႈၵေႃႈ တိုၵ်းၵၼ်ယူႇၼၼ်ႉၶႃႈၼေႃႈ။ ဢၼ်တိုၵ်းၵၼ်ၼႆႉၵေႃႈ တေပေႃးႁၢဝ်ႈႁႅင်း မိူၼ်ၼင်ႇမိူဝ်ႈတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇရတ်ႉသျႃး မိူၼ်ၸိူင်ႉၼင်ႇဢမေႇရိၵၢၼ်ႇၼေႃႈ ၵေႃႈယိုဝ်းသႂ်ႇႁိူဝ်းၶွင်ဢီႇရၢၼ်ႇ ဢီႇရၢၼ်ႇၵေႃႈ ၶိုၼ်းပိုၼ်ၽၢဝ်ႇဝႃႈ ၶိုၼ်းတွပ်ႇတူဝ်ႈၶိုၼ်း ယိုဝ်းတရူၼ်းဢမေႇရိၵၢၼ်ႇ တူၵ်းၵႂႃႇလၢႆလမ်းၼႆ။ ဢၼ်ၼၼ်ႉၵေႃႈ ၶဵင်ႇဢဝ်တၢင်း ၼမ်ႉၵတ်ႉၸဝ်ႈၵဝ်ႇၼၼ်ႉ မႃးပိုၼ်ၽႄႈၼႂ်းၵူၼ်းတင်းၼမ်ဝႃႈ ၸဝ်ႈၵဝ်ႇၼၼ်ႉ မီးၼမ်ႉၵတ်ႉမၢၵ်ႇၵႃႈၼႆႉၼၼ်ႉၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၼႆႉၵေႃႈ ဢုပ်ႇၵၼ်ယူႇ။ ၵူၺ်းၵႃႈ ယူႇၶရဵၼ်းလႄႈ ရတ်ႉသျႃးၼႆႉ ၶိုၼ်းပဵၼ်ပၢင်တိုၵ်း ဢၼ်လုၵ်ႉပဵၼ်ၾႆးမႃး ႁၢဝ်ႈႁႅင်းတႄႉတႄႉၶႃႈၼေႃႈ။ ထိုင်တီႈၸၼ်ႉပေႃးလႆႈ ပိုၼ်ၽၢဝ်ႇဝႃႈ ႁႂ်ႈၵူၼ်းၼွၵ်ႈမိူင်း ဢၼ်ဢမ်ႇၵဵဝ်ႇၶွင်ႈယူႇၶရဵၼ်း ဢမ်ႇၼၼ်ၵေႃႈ ၽွင်းတၢင်တၢင်ႇမိူင်း ဢၼ်မႃးတင်ႈဝႆႉၵုင်းသုၼ်ၼေႃႈ မႃးတင်ႈဝႆႉတီႈၼႂ်းမိူင်းယူႇၶရဵၼ်းၼၼ်ႉ ႁႂ်ႈပၢႆႈဢွၵ်ႇဝႆးဝႆးၼႆ။ ဢၼ်ၼႆႉ ပၼ်ၶၢဝ်းယၢမ်းၵႂႃႇ ၼႂ်းၶၢဝ်းတၢင်းလၢႆဝၼ်းၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေပၢႆႈဢမ်ႇတၼ်းၼႆၼၼ်ႉၶႃႈၼေႃႈ။ ၼၼ်ႉတႄႉၵေႃႈ ပႆႇမီးမိူင်းလႂ် ပၼ်တၢင်းႁူမ်ႈမိုဝ်းၸွမ်းရတ်ႉသျႃးၶႃႈၼေႃႈ။ ပႆႇမီးမိူင်းလႂ် တေယွမ်းဢဝ်ၽွင်းတၢင်ၶဝ်ဢွၵ်ႇမႃး ၵေႃႈတိုၵ်ႉပွင်ႇဝႃႈ တိုၵ်ႉဝႆႉဝၢင်းၸႂ်ၼိူဝ်ယူႇၶရဵၼ်းယူႇ ဝႃႈယုမ်ႇယမ်ဝႃႈ ယူႇၶရဵၼ်းၼႆႉ တေၸႂ်ႉ ขีปนาวุธ ဢၼ်ႁႄႉၵင်ႈတၢင်းၵၢင်ႁၢဝ် ႁႄႉၵင်ႈလႆႈယူႇ တေၸႂ်ႉတရူၼ်း ႁႄႉၵင်ႈတၢင်းၵၢင်ႁၢဝ်လႆႈယူႇၼႆ ၶဝ်ၵေႃႈပႆႇယွမ်းထွႆဢွၵ်ႇမႃးၶႃႈၼေႃႈ။ တႄႇဝႃႈ ရတ်ႉသျႃးပိုၼ်ၽၢဝ်ႇဝႆႉသေတႃႉၵေႃႈ ၵူၼ်းလၢႆလၢႆမိူင်း တီႈဢၼ်ယူႇဝႆႉၼႂ်းမိူင်းယူႇၶရဵၼ်းၼၼ်ႉၵေႃႈ ပႆႇယွမ်းပၢႆႈဢွၵ်ႇမႃးၼႆ။ ဢၼ်ၼၼ်ႉၼႆႉ ၽၢင်ဝႃႈ ရတ်ႉသျႃး ၸွင်ႇတေႁတ်းမၢင်ႇတႄႉ ဢၼ်မၼ်းပိုၼ်ၽၢဝ်ႇၶႃႈၼေႃႈ။ ရတ်ႉသျႃးၼႆႉ မၼ်းလၢတ်ႈဝႃႈ တေဢၢၼ်းၵႂၢတ်ႇလၢင်ႉ ၼႂ်းမိူင်းလူင်ၵုင်းၶဵပ်ႈၼေႃႈ မိူင်းလူင်ၶွင်ယူႇၶရဵၼ်းၼႃႇၶႃႈၼေႃႈ ဢၢၼ်းၵႂၢတ်ႇလၢင်ႉ ႁႂ်ႈပေႃးလၢပ်ႈၶၢပ်ႈပဵၼ်ၼႃႈၵွင်ၼႆ မၼ်းယင်းဢၢၼ်းဝႆႉၸိူင်ႉၼႆ။ ၵူၺ်းၵႃႈ ၸွင်ႇတေပဵၼ်လႆႈၼၼ်ႉတႄႉ ႁဝ်းတေလႆႈတူၺ်းၶႃႈၼေႃႈ။ ယွၼ်ႉပိူဝ်ႈ ယူႇၶရဵၼ်းၼႆႉ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈၵႅၼ်ႇၶႅင်မႃးယင်းတႄႉတႄႉၶႃႈၼေႃႈ။ ၼႂ်းၶၢဝ်းတၢင်း 4 ပီမႃး 4 ပီပၢႆမႃးၶႃႈၼေႃႈ 4 ပီပၢႆ ယၢင်ႈၶဝ်ႈ 5 ပီမႃးၼႆႉၼႆႉ မၼ်းၵေႃႈလႆႈဝႃႈပဵၼ်မိူင်းတီႈဢၼ်မီးတပ်ႉသိုၵ်းဢၼ်ၵႅၼ်ႇၶႅင် ထႅင်ႈမိူင်းၼိုင်ႈ။ ယဝ်ႉၵေႃႈမီးၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ႁဵတ်းဢွၵ်ႇႁင်းၵူၺ်း ယဝ်ႉၵေႃႈလႆႈတၢင်းႁူမ်ႈမိုဝ်း မိူၼ်ၸိူင်ႉၼင်ႇယူးရူပ်ႉၶဝ် ဢမေႇရိၵၢၼ်ႇၶဝ် ၶဝ်ႈမႃးယူႇၼႂ်းမိူင်းယူႇၶရဵၼ်းသေလႄႈ ၸွႆႈၶူင်သၢင်ႈႁဵတ်းဢွၵ်ႇ ဢၼ်ၼၼ်ႉၵေႃႈႁဵတ်းႁႂ်ႈယူႇၶရဵၼ်းၼႆႉမီးႁႅင်း တႃႇတေႁပ်ႉမိုဝ်းရတ်ႉသျႃးၵႂႃႇလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈယူႇတီႈဝႃႈ ရတ်ႉသျႃးတေဢဝ်ပေႉလႆႈ ၼႂ်းၶၢဝ်းယၢမ်းဢၼ်ပွတ်းပွတ်း ဢၼ်တႄႉတႄႉၼႆႉ မၼ်းပွတ်းဢွၵ်ႇ မၼ်းပူၼ်ႉမႃး 4 ပီပၢႆၶႃႈၼေႃႈ။ တင်ႈတႄႇပီ 2020 ပူၼ်ႉၶႃႈၼႃႇၼေႃႈ 2020 21 ၼႆႉၶႃႈၼေႃႈ ၶဝ်မႃး မႃးၼႆႉၶႃႈၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ လၢႆးၵၢၼ်တေႃႇသူႈၶွင်ယူႇၶရဵၼ်းၼၼ်ႉၵေႃႈ ၼႄၽၢင်ႁၢင်ႈၵူၼ်းတင်းၼမ်ဝႃႈ မိူင်းလဵၵ်ႉၵေႃႈ ပေႃးမီးလွင်ႈၽွမ်ႉၵၼ်ၼႆ မၼ်းၵေႃႈၶဵင်ႇတႃႉလႆႈမိူင်းယႂ်ႇ မိူၼ်ၸိူင်ႉၼင်ႇ မႁႃႇဢမ်းၼၢတ်ႈမၢႆသွင်ၶွင်ၵမ်ႇၽႃႇ မိူၼ်ၸိူင်ႉၼင်ႇယူႇၶရဵၼ်းၼၼ်ႉၶႃႈ မိူၼ်ၸိူင်ႉၼင်ႇရတ်ႉသျႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ၼႄတၢင်းႁတ်းႁၢၼ်ဢၼ်ၼိုင်ႈ ယဝ်ႉၵေႃႈ ၼႄလွင်ႈၽွမ်ႉႁူမ်ႈၵေႃႈ လွင်ႈၼိုင်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းတေလႆႈသိုပ်ႇတူၺ်းထႅင်ႈဝႃႈ ရတ်ႉသျႃးၸွင်ႇတေႁတ်းႁဵတ်းတႄႉ ၼင်ႇဢၼ်တီႈမၼ်းပိုၼ်ၽၢဝ်ႇဝႃႈ တေၵႂၢတ်ႇလၢင်ႉမိူင်းလူင်ၶွင်ယူႇၶရဵၼ်းၼႆၼေႃႈ။ ဢၼ်ၼၼ်ႉ ႁဝ်းတေလႆႈပႂ်ႉသိုပ်ႇတူၺ်းထႅင်ႈ မၼ်းတေမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ၶူင်းသၢင်ႈၵၢၼ်မိူင်းၼႂ်းလုမ်ႈၾႃႉၶဝ်ၼႆႉ မၼ်းလႅၵ်ႈလၢႆႈၵႂႃႇယဝ်ႉ မၼ်းလႅၵ်ႈလၢႆႈၵႂႃႇၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ မိူဝ်ႈတၢင်းၼႆႉ ၸမ်ၸႂ်တင်းယူးရူပ်ႉႁႅင်းၼႃႇၼေႃႈ ယဝ်ႉၵေႃႈပဵၼ်လုၵ်ႈၸုမ်းၼႃႇတူဝ်ႈၸုမ်းၼိုင်ႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်းတေမႃးၸမ်ၸႂ်တင်းတႃဝၼ်းဢွၵ်ႇၵၢင်ၼႆႉ ႁႅင်းဝႆႉၶႃႈၼေႃႈ။ ဝၢႆးသေပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်ႇၼၼ်ႉၼႆ ႁဵတ်းႁႂ်ႈ ဢူၺ်းလီၽႂ်ဢူၺ်းလီမၼ်း လႅၼ်ႈႁႃၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ဢမေႇရိၵႃႇၼႆႉ တေမႃးၽွႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈၶဝ်ႈမႃးႁူမ်ႈ ၵူႈမိူင်းမိူင်း တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ၵေႃႈတေမီးယူႇလၢႆသိပ်းမိူင်းၵေႃႈၼေႃႈ။ ႁႂ်ႈၶဝ်ႈမႃးႁူမ်ႈၼႂ်း ႁႂ်ႈၶဝ်ႈမႃးႁူမ်ႈ တွၼ်ႈတႃႇတေဝၢင်း ၽွင်းတၢင်ၼွၵ်ႈမိူင်းတေႃႇၵၼ်ၼႆႉၵေႃႈ ႁႂ်ႈပေႃးဝၢင်းၵၢၼ်မိူင်း ၶူင်းသၢင်ႈၵၢၼ်မိူင်း ၵၢၼ်ၵႃႉၶၢႆ ႁူမ်ႈႁွမ်းၵၼ်။ ဢမေႇရိၵႃႇၼႆႉ တေပဵၼ်ပီႈယႂ်ႇပိူၼ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ။ မိူဝ်ႈလဵဝ်ၼႆႉၵေႃႈ ဢမေႇရိၵၢၼ်ႇၵေႃႈ ၶတ်းၸႂ်ႁဵတ်းသၢင်ႈတူဝ်ၼႆႉၶႃႈၼေႃႈ။ ႁႂ်ႈမိူၼ်ၸိူင်ႉၼင်ႇ ဢိတ်ႇသရေးၶဝ် ပႃးတင်း သႃႇဢူႇၶဝ် UAE ၶဝ် ၸိူဝ်းၼႆႉ ႁႂ်ႈပေႃးၸမ်ၸႂ်ၵၼ်မႃး ၼႃႇ။ ဢမေႇရိၵႃႇၼႆႉ ၶတ်းၸႂ်ၶဝ်ႈမႃးႁူၺ်းတီႈၼႆႈၶႃႈၼေႃႈ။ ၶဝ်ႈမႃးႁူၺ်းယဝ်ႉၵေႃႈ တေတင်ႈပၵ်းပိူင်ၶိုၼ်ႈမႃးမႂ်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇတေမႃးသၢင်ႈတၢင်းၼႆႉ ထႅင်ႈသၢင်ႈၼႂ်းတၢင်းတႃဝၼ်းဢွၵ်ႇၵၢင်။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းလၢတ်ႈဝႃႈ တၢင်းယူးရူပ်ႉၼႆႉ ဢမ်ႇပေႃးဝႆႉၸႂ်လႆႈ။ မိူဝ်ႈမီးပၼ်ႁႃမႃးၼႆႉ ဢမ်ႇႁတ်းႁူမ်ႈၵၼ်ၸွႆႈတႄႉတႄႉ။ ဢၼ်ပဵၼ်ဢူၺ်းလီ ဢၼ်ၸမ်ၸႂ်သေလႄႈ ၽွမ်ႉၸွႆႈၵၼ်ၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ တေၸႂ်ယႂ်ႇလႆႈလိူဝ်သေယူးရူပ်ႉ ၼႃႇ။ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ဝႃႈဝႆႉၸိူင်ႉၼႆၶႃႈၼေႃႈ။ ၵေႃႈၼႆ ပွင်ႇဝႃႈ တၢင်းယူးရူပ်ႉၼၼ်ႉၵေႃႈ ၶဝ်ၵေႃႈလၢတ်ႈဝႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၼေႃႈ၊ ၾရင်ႇသဵတ်ႈၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ဢႄး မႃးၶရွင်ႇၼႆႉၶႃႈၼႃႇ၊ မၼ်းၵေႃႈလၢတ်ႈဝႃႈ ယူးရူပ်ႉၼႆႉ တေပိုင်ႈဢိင်ဢမေႇရိၵၢၼ်ႇ မိူၼ်ၵူႈပွၵ်ႈတႄႉ ဢမ်ႇလႆႈယဝ်ႉ။ ႁဝ်းတေလႆႈပိုင်ႈဢိင်တူဝ်ၵဝ်ႇၼႃႇ၊ ႁဝ်းတေဢွၼ်ႁူဝ် ၼႂ်းၵၢၼ်ၶူင်သၢင်ႈၼိဝ်းၶလီးယႃး ယဝ်ႉၵေႃႈ တေဢဝ်ၸႅၵ်ႇၸၢႆႇတမ်းဝႆႉပၼ် ၼႂ်းမိူင်းဢူၺ်းလီ ယူးရူပ်ႉႁဝ်းတင်းသဵင်ႈ။ ၵမ်းၼႆႉ ဢၼ်ပဵၼ် ၾရင်ႇသဵတ်ႈၼေႃႈ၊ ၾရင်ႇသဵတ်ႈၼႆႉ တၢင်းမိူင်းႁဝ်းတေႁွင်ႉဝႃႈ ပိၼ်ႇတိတ်ႉၼေႃႈ၊ ႁဝ်းၸဝ်ႈမၢၼ်ႈႁွင်ႉဝႃႈ ပိၼ်ႇတိတ်ႉၼေႃႈ။ ၾရင်ႇသဵတ်ႈ ႁႂ်ႈဢင်းၵိတ်ႉ ယိူဝ်းရမၼ်းၼႆႉ ၶဝ်တေယႂ်ႇလိူဝ်ပိူၼ်ႈမူတ်း၊ ယဝ်ႉၵေႃႈ ၶဝ်ၵေႃႈတေဢွၼ်ႁူဝ်ပိူၼ်ႈ၊ ၶဝ်ၵေႃႈတေဢွၼ်ႁူဝ်ပိူၼ်ႈ။ ၵမ်းၼႆႉ ဢၼ်တေဢဝ်ပုၼ်ႈၽွၼ်းႁဵတ်းၼိဝ်းၶလီးယႃးၼႆႉ တေပဵၼ်ၾရင်ႇသဵတ်ႈ၊ ယဝ်ႉၵေႃႈ တေဢဝ်ၸႅၵ်ႇၸၢႆႇဝႆႉပၼ် ၼႂ်းမိူင်းဢူၺ်းလီ။ ဢၼ်ၼႆႉၵေႃႈ ပဵၼ်တၢင်းၼိုင်ႈ။ ၵမ်းၼႆႉ ဝႃႈယူးရူပ်ႉၶဝ်ၵေႃႈ ၶဝ်လၢတ်ႈဝႃႈ ၶဝ်ပိုင်ႈဢိင်ဢမေႇရိၵၢၼ်ႇၼႆႉ ဢမ်ႇလႆႈယဝ်ႉၼႆ၊ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ဝၢႆးလင်မႃးၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းႁႃတၢင်းၽိတ်းယူးရူပ်ႉၶဝ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႂ်ႈလႆႈၶွင်ပႃႇၼႃးမႃးၼႆႉ ၶႂ်ႈလႆႈၵုၼ်ၵရိၼ်းလႅၼ်းၼႆႉ ၶႂ်ႈလႆႈဢၢဝ်ႇမႅၵ်ႉသီႇၵူဝ်ႇၼႆႉ ၶႂ်ႈလႆႈၶႅၼ်ႇၼႃႇတႃႇ မႃးပဵၼ်မိူင်းၶွင်မၼ်းၼႆႉ ဢမေႇရိၵႃႇၼႆႉ မီးၼႅဝ်းတၢင်းပၢႆးဝူၼ်ႉ တႃႇတေၶႂ်ႈယိုတ်းဢဝ်သုၼ်ႇၼိုင်ႈ ၶွင်မိူင်းယူးရူပ်ႉၶဝ်ၼေႃႈ ၼႂ်းလုၵ်ႈၸုမ်းယူးရူပ်ႉၶဝ်။ ၵမ်းၼႆႉ လၢႆလၢႆမိူင်းၵေႃႈ ဢမ်ႇယွမ်းႁပ်ႉလႆႈသေ မိူဝ်ႈၽွင်းဢၼ်တီႈဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ တေသူင်ႇႁႅင်းသိုၵ်းၶဝ်ႈယိုတ်းၵေႃႇၵရိၼ်းလႅၼ်းၼေႃႈ ၵုၼ်ၵရိၼ်းလႅၼ်းၼၼ်ႉၼႆႉ မိူဝ်ႈၼၼ်ႉၼႆႉ ဢမ်ႇဝႃႈတေပဵၼ်ဢင်းၵိတ်ႉၼႆႉ ယိူဝ်းရမၼ်းၼႆႉ ၾရင်ႇသဵတ်ႈၼႆႉ ၵေႃႈလႆႈသူင်ႇႁႅင်းသိုၵ်းမႃးၶႃႈၼေႃႈ။ သူင်ႇႁႅင်းသိုၵ်းမႃးၵေႃႈ ၵမ်းၸႂ်မႃးတိုင်ႉၵေႃႈ ယွၼ်ႉ မၼ်းၸင်ႇဝႃႈ သင်ၸိူဝ်ႉဝႃႈ ဢမေႇရိၵႃႇၼႆႉ တေၸႂ်ႉႁႅင်းသိုၵ်း ယူးရူပ်ႉၵေႃႈ မီးတၢင်းလိူၵ်ႈ ယူးရူပ်ႉၵေႃႈ တေလႆႈတေႃႇသူႈႁႂ်ႈထိုင်တီႈသုတ်းၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တႅၼ်ႇမၢၵ်ႉၼေႃႈ ၵုၼ်ၵရိၼ်းလႅၼ်းၼႆႉ မၼ်းယူႇၼႂ်းမိူင်းတႅၼ်ႇမၢၵ်ႉ ၵူၺ်းၵႃႈ မၼ်းသမ်ႉပဵၼ်တီႈၽွင်းငမ်းတူဝ်ၵဝ်ႇတီႈၼိုင်ႈၵူၺ်း၊ ၵူၺ်းၵႃႈ ပဵၼ်သုၼ်ႇၼိုင်ႈၶွင်တႅၼ်ႇမၢၵ်ႉၼၼ်ႉၶႃႈၼေႃႈ။ ၵမ်းၼႆႉ တႅၼ်ႇမၢၵ်ႉၼႆႉ ယွၼ်းတၢင်းၸွႆႈထႅမ်ယူးရူပ်ႉၼႃႇ ႁႂ်ႈယူးရူပ်ႉၼႆႉ သူင်ႇသိုၵ်းမႃး ႁဝ်းတိုၼ်းတေဢမ်ႇယွမ်းပၼ်ၵုၼ်ၵရိၼ်းလႅၼ်းၼႆႉ ၵႂႃႇတူၵ်းၼႂ်းမိုဝ်းဢမေႇရိၵႃႇ။ ဢမေႇရိၵႃႇၼႆႉ မိူဝ်ႈၸဝ်ႉၼႆႉ တူဝ်ႇၼႄႇထရမ်ႉၼႆႉ မၼ်းလၢတ်ႈဝႃႈ ၵုၼ်ၵရိၼ်းလႅၼ်းၼႆႉ မၼ်းတေသိုဝ်ႉဢဝ် ၼိုင်ႈၵေႃႉၼႆႉ ၵူၼ်းၼႂ်းၵုၼ်ၵရိၼ်းလႅၼ်းၼႆႉ မၼ်းတေမီးယူႇမွၵ်ႈ လၢႆလၢၼ်ႉၵေႃႉမၼ်းၶႃႈၼေႃႈ။ မၼ်းလၢတ်ႈဝႃႈ တေပၼ်ငိုၼ်းတေႃႇလႃႇၼႆႉ တေႃႇၼိုင်ႈၵေႃႉၼႆႉ တေပၼ်ငိုၼ်းတေႃႇလႃႇ 1 လၢၼ်ႉ တေႃႇၼိုင်ႈၵေႃႉ တေပၼ်ၵူႈၵေႃႉၼႆၶႃႈၼေႃႈ။ ပေႃးဝႃႈငိုၼ်းတေႃႇလႃႇ 1 လၢၼ်ႉၼႆႉၵေႃႈ ၵူၼ်းႁဝ်းၶႃႈၼႆႉ ၸႂ်ႉၸၢတ်ႈပၢၼ်လႆႈ ပဵၼ်သထေးလိပ်းၵေႃႉၶႃႈၼေႃႈ။ 1 လၢၼ်ႉတေႃႇလႃႇၼႆၶႃႈၼႃႇ။ တူဝ်ႇၼႄႇထရမ်ႉ လၢတ်ႈဝႃႈ တေဢဝ်ငိုၼ်းပၼ်။ ၵမ်းၼႆႉ ဢၼ်ပဵၼ်ၽၢႆႇတၢင်းၵူၼ်းၵရိၼ်းလႅၼ်းၶဝ်ၼေႃႈ ဢၼ်ယူႇၼႂ်းၵုၼ်ၵရိၼ်းလႅၼ်းၼၼ်ႉၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ ႁဝ်းဢမ်ႇဢဝ်ငိုၼ်းၼႃႇ ႁဝ်းၵေႃႈဢမ်ႇၶႂ်ႈပဵၼ်ၵူၼ်းမိူင်းဢမေႇရိၵၢၼ်ႇ ႁဝ်းၶႂ်ႈပဵၼ်သုၼ်ႇၼိုင်ႈၶွင်ႁဝ်း ပဵၼ်ၵူၼ်းၵရိၼ်းလႅၼ်းၶွင်ႁဝ်း ၽွမ်ႉယူႇၸွမ်းတႅၼ်ႇမၢၵ်ႉ။ ႁဵတ်းၼၼ်ၼႆၵေႃႈ ဢမေႇရိၵၢၼ်ႇၼႆႉ ဢမ်ႇပေႃးၸႂ်။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ လၢတ်ႈဝႃႈ ပေႃးဝႃႈဢမ်ႇပၼ်လႆႈ သဵၼ်ႈတၢင်း တႃႇတေၸႂ်ႉႁႅင်းသိုၵ်းၼၼ်ႉ ႁဝ်းတေဢမ်ႇပႅတ်ႈၼႃႇ။ ပွင်ႇဝႃႈ သဵၼ်ႈတၢင်းလိူၵ်ႈ တႃႇတေဢဝ်လိူၵ်ႈၸႂ်ႉႁႅင်းသိုၵ်းသေ သိမ်းဢဝ်ၼၼ်ႉ မီးဝႆႉယူႇ။ တူဝ်ႇၼႄႇထရမ်ႉၼႆႉ မိူၼ်ၸိူင်ႉဝႃႈ မိူဝ်ႈၼၼ်ႉတႄႉ မၼ်းပႆႇမႃးတိုၵ်းဢီႇရၢၼ်းၶႃႈလူးၼေႃႈ။ မၼ်းလၢတ်ႈဝႃႈ တေၸႂ်ႉႁႅင်းသိုၵ်းတေႃႇၵရိၼ်းလႅၼ်း မၼ်းၵေႃႈဢဝ်လၢႆးလွၵ်းလၢႆးလွၵ်းၵၼ်ၵေႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တႅၼ်ႇမၢၵ်ႉၼႆႉ မၼ်းပဵၼ်လုၵ်ႈၸုမ်းၼႃႇတူဝ်ႇၶႃႈလူးၼေႃႈ၊ ပဵၼ်လုၵ်ႈၸုမ်းၼႃႇတူဝ်ႇ။ ၵမ်းၼႆႉ ယူးရူပ်ႉၶဝ်ၵေႃႈ သူင်ႇသိုၵ်းၶဝ်မႃးၼၼ်ႉ ၸႂ်ႈဝႃႈ သူင်ႇမႃးတိုၵ်းၼေႃႈ၊ သူင်ႇမႃးႁႂ်ႈပဵၼ်တီႈမၢႆတီႈတွင်းဝႃႈ ႁဝ်းၽွမ်ႉၸွႆႈတႅၼ်ႇမၢၵ်ႉယူႇ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈ ဢင်းၵိတ်ႉ ယိူဝ်းရမၼ်းၼေႃႈ ၶဝ်ၼႆႉ သၢမ်ၵေႃႉၼႆႉ ပီႈယႂ်ႇပိူၼ်ႈ ၵေႃႈသူင်ႇႁႅင်းသိုၵ်းၶဝ်မႃးဝႆႉ မၢင်သုၼ်ႇ မႃးဝႆႉတီႈၵုၼ်ၵရိၼ်းလႅၼ်း။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈ ဢမ်ႇတိုၵ်းၼေႃႈၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၺ်းထၢင်ႇဝႃႈ ပေႃးဝႃႈမၼ်းလွၵ်ႇၵေႃႈ မၼ်းတေလႆႈၼႃႇ တူဝ်ႇၼႄႇထရမ်ႉၼႆႉ ၵူၺ်းၵႃႈ မၼ်းဢမ်ႇလႆႈ။ ၵမ်းၼႆႉ ပေႃးမၼ်းဢမ်ႇလႆႈတီႈၼႆႈၼႆ မၼ်းပၢၼ်ႇၽိတ်းဝႃႈၼေႃႈၵၼ်ၼေႃႈ။ ၵမ်းၼႆႉ ၶႅၼ်ႇၼႃႇတႃႇၼႆႉၵေႃႈ ႁဝ်းတေဢဝ်ၼႃႇ။ ၶႅၼ်ႇၼႃႇတႃႇၼႆႉ မိူင်းၶႅၼ်ႇၼႃႇတႃႇၼႆႉ သိုၵ်းၶဝ်ၼႆႉ မၼ်းၵႅၼ်ႇၶႅင် ၵူႈၸိူဝ်ႉၵူႈလွင်ႈ ပိုင်ႈဢမေႇရိၵၢၼ်ႇ။ ၶႅၼ်ႇၼႃႇတႃႇၼႆႉၵေႃႈ လူဝ်ႇမႃးပဵၼ်မိူင်းထီႉ 51 ၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မိူင်းၶဝ်မီး 50 မိူင်း မႃးၽွမ်ႉႁူမ်ႈၵၼ် ႁွင်ႉဝႃႈ သႁရတ်ႉဢမေႇရိၵႃႇၶႃႈၼေႃႈ။ ယွၼ်ႉပိူဝ်ႈပဵၼ်မိူင်းၽွမ်ႉႁူမ်ႈၼႃႇ 50 မိူင်း မႃးၽွမ်ႉၵၼ်လႄႈ ပဵၼ်မိူင်းဢၼ်ယိင်ႈယႂ်ႇလူင်မိူင်းၼိုင်ႈၼေႃႈ။ ၵမ်းၼႆႉ ဢမ်ႇၼၼ် ႁႂ်ႈတေၵႅၼ်ႇၶႅင်လိူဝ်ၼၼ်ႉထႅင်ႈ ဢဝ်ၶႅၼ်ႇၼႃႇတႃႇၼႆႉ ၶဝ်ႈမႃးပႃးလႄႈ ႁႂ်ႈပဵၼ်ဝႆႉ 51 မိူင်းလႄႈ ၶႅၼ်ႇၼႃႇတႃႇၼႆႉ ဢမ်ႇလူဝ်ႇမီးယဝ်ႉ။ ပရထႃးၼႃးထိပေႃးတီးၼၼ်ႉ ၸွမ်ၽွင်းလူင်ၼၼ်ႉ ဢမ်ႇလူဝ်ႇမီးယဝ်ႉ။ သိုၵ်းၼၼ်ႉၵေႃႈ ယူႇတီႈဢမေႇရိၵၢၼ်ႇ တေႁူမ်ႇလူမ်ႈမၼ်းၵူၺ်းၼႃႇ။ ၵူၺ်းၵႃႈ ၶႅၼ်ႇၼႃႇတႃႇၶဝ်ၵေႃႈ ဢမ်ႇယွမ်းၼေႃႈ။ ၶႅၼ်ႇၼႃႇတႃႇၼႆႉ ဢမ်ႇယွမ်းသေဢမ်ႇၵႃးၼႆႉ ၵ ၵမ်းလိုၼ်းမႃး ၶႅၼ်ႇၼႃႇတႃႇၼႆႉ ၵႂႃႇႁိမ်မိုဝ်းၶႄႇၶဝ်မႃးၼႃႇ။ မိူၼ်ၸိူင်ႉၼင်ႇဝႃႈ ပေႃးၼၼ်ၵေႃႈ ပေႃးဢမေႇရိၵၢၼ်ႇတေၸႂ်ႉလွၵ်းလၢႆးၼႆႉတေႃႇႁဝ်းၵေႃႈ ႁဝ်းၵေႃႈမီးတၢင်းလိူၵ်ႈ ႁဝ်းတေၵေႃႈတေယိုၼ်ႈမိုဝ်းႁႃၶႄႇ။ ၵမ်းၼႆႉ ၶႅၼ်ႇၼႃႇတႃႇၼႆႉၵေႃႈ ၵႂႃႇႁူမ်ႈမိုဝ်းၵၼ်တင်းၶႄႇ တင်းၵၢၼ်ၵႃႉၶၢႆၵၼ်ၼေႃႈ ဢမ်ႇၸႂ်ႈၵၢၼ်သိုၵ်း။ ၵမ်းၼႆႉ ၶႅၼ်ႇၼႃႇတႃႇၵေႃႈ မီးပၼ်ႁႃတေႃႇဢမေႇရိၵၢၼ်ႇ။ ၵမ်းၼႆႉ တႅၼ်ႇမၢၵ်ႉၵေႃႈ မီးပၼ်ႁႃတေႃႇဢမေႇရိၵၢၼ်ႇ။ ၵမ်းၼႆႉ မႅၵ်ႉသီႇၵူဝ်ႇၼေႃႈ ဢၼ်ယွၼ်ႉပိူဝ်ႈ မႅၵ်ႉသီႇၵူဝ်ႇၼႆႉၵေႃႈ ဢမေႇရိၵၢၼ်ႇလၢတ်ႈဝႃႈ ဢဝ်မႅၵ်ႉသီႇၵူဝ်ႇၼႆႉၼေႃႈ မိူၼ်ၸိူင်ႉၼင်ႇ ဢၢင်ႇၼမ်ႉလူင်လူင်ၼႂ်းတၢင်ႇပၢင်ႇလၢႆၼၼ်ႉၶႃႈၼေႃႈ ႁႂ်ႈဢဝ်မႃးပဵၼ်ၶွင်ဢမေႇရိၵၢၼ်ႇ။ ၼၼ်ႉၵေႃႈ မိူင်းမႅၵ်ႉသီႇၵူဝ်ႇၼႆႉၵေႃႈ ဢမ်ႇယွမ်းလႆႈၼႃႇ။ ပေႃးဢမ်ႇယွမ်းလႆႈၵေႃႈ လုၵ်ႉၶိုၼ်ႈမႃးၶဵင်ႇတႃႉတေႃႇ တူဝ်ႇၼႄႇထရမ်ႉထႅင်ႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ပၢၼ်ႇၽိတ်းဢွင်ႇၵႂႃႇၵမ်းၼႆႉၼေႃႈ မိူၼ်ၸိူင်ႉၼင်ႇ ၶွင်ပႃႇၼႃးမႃးၼႆႉ ၶွင်ပႃႇၼႃးမႃးၼႆႉ မၼ်းလၢတ်ႈဝႃႈ မၼ်းလူဝ်ႇလႆႈတူၵ်းပဵၼ်ၶွင်ဢမေႇရိၵၢၼ်ႇၼေႃႈ။ မိူဝ်ႈလၢႆပၢၵ်ႇပီပူၼ်ႉမႃးၼႃႇ ဢမေႇရိၵၢၼ်ႇပဵၼ်ၵူၼ်းၵေႃႉႁဵတ်းသၢင်ႈ ၸႂ်ႉလႆႈၸႂ်ႉ မႃးတူၺ်းၼႂ်းပိုၼ်းဢမေႇရိၵၢၼ်ႇၼႆႉၵေႃႈ ၵႂႃႇၶုတ်း ၵေႃႈၵမ်းလိုၼ်းသုတ်းမႃးၼႆႉ ၶွင်ပႃႇၼႃးမႃးၼႆႉၵေႃႈ ၶိုၼ်းတူၵ်းၵႂႃႇ ယူႇၼႂ်းမိုဝ်းထႅင်ႈၽၢႆႇၼိုင်ႈ။ ၵမ်းၼႆႉ ၶႄႇၼႆႉ ၶဝ်ႈမႃးႁဵတ်းၵေႃႉၵၼ် ယဝ်ႉၵေႃႈ ၵႃႉၶၢႆ။ ၵမ်းၼႆႉ ဢမေႇရိၵၢၼ်ႇၼႆႉဝႃႈ မၼ်းပဵၼ်သဵၼ်ႈတၢင်း ယုတ်ႉထသၢတ်ႈတၢင်းၵၢၼ်သိုၵ်းၶဝ်ဝႃႈၼႆ။ ပေႃးပၼ်ၶႄႇမႃးႁဵတ်းၼႆ ဢမ်ႇၽွမ်ႉလႆႈ ႁဝ်းတေၶဝ်ႈယိုတ်းၼႃႇ ဢၼ်တေဢဝ်ၶွင်ပႃႇၼႃးမႃးထႅင်ႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ ယဵၼ်းပဵၼ်ပၼ်ႁႃၵႂႃႇ ႁဵတ်းႁႂ်ႈယူးရူပ်ႉလႄႈ ဢမေႇရိၵၢၼ်ႇၶဝ်ၼႆႉ ႁၢင်ႇၵၼ်ၵႂႃႇၼေႃႈ။ ၵမ်းၼႆႉ ထိုင်ဝႃႈပၢင်တိုၵ်း ဝႃႈသေမီးပၼ်ႁႃတေႃႇယူးရူပ်ႉ ဢီးတေႃးတေႃးၼႆႉ သမ်ႉမႃးႁဵတ်းပၢင်တိုၵ်းတေႃႇဢီႇရၢၼ်း။ ပေႃးႁဵတ်းပၢင်တိုၵ်းတေႃႇဢီႇရၢၼ်းယဝ်ႉ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈထၢင်ႇဝႃႈ တေလႆႈဢဝ်ၶၢဝ်းယၢမ်းပွတ်းပွတ်းသေလႄႈ ဢီႇရၢၼ်းၼႆႉ တေယွမ်းၵၢၼ်ႉၼေႃႈ။ ၵမ်းၼႆႉ ပေႃးမႃးၶဝ်ႈမႃးပၢင်တိုၵ်းတဵမ်တူဝ်ၼႆႉ ဢီႇရၢၼ်းၼႆႉ သမ်ႉယွမ်းၵၢၼ်ႉၼႃႇ။ ပေႃးဢီႇရၢၼ်းၼႆႉ ယွမ်းၵၢၼ်ႉယဝ်ႉၼႆ ၵမ်းၼႆႉ ဢီႇရၢၼ်းၼႆႉ ၶဝ်ၵေႃႈယိုတ်းပၢင်ႇလၢႆႇႁေႃးမုတ်ႉ။ ပေႃးဢီႇရၢၼ်းၼႆႉ ၶဝ်ယိုတ်းပၢင်ႇလၢႆႇႁေႃးမုတ်ႉယဝ်ႉၼႆ ၼမ်ႉမၼ်းဝႃႈသင်ဝႃႈ ၸိူင်ႉၼႆ ၵၢၼ်ၵႃႉတၢင်းၶၢႆ ဢၼ်တေႃႇတၢင်ႇၼႂ်းၶိူဝ်း တႃႇတေလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼၼ်ႉ ဢမ်ႇၸၢင်ႈလႅၼ်ႈၼႃႇ။ ပေႃးဢမ်ႇၸၢင်ႈလႅၼ်ႈၵေႃႈ မိူၼ်ၸိူင်ႉၼင်ႇ သူၸဝ်ႈၶႃႈလႆႈထူပ်းၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ၼမ်ႉမၼ်းၵႃႈၶၼ်သုင်မႃးၼႆၶႃႈၼေႃႈ၊ ၵႃႈၶၼ်ၶူဝ်းၶွင်ၵိၼ်ယမ်ႉ ၵုၼ်ႇၵႃႉတၢင်းၶၢႆ ၵႃႈၶၼ်သုင်မႃးၼႆ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈ ဢမေႇရိၵၢၼ်ႇမႃးတိုၵ်းဢီႇရၢၼ်းယဝ်ႉၵေႃႈ သမ်ႉယဝ်ႉလႆႈသေ ဢီႇရၢၼ်းၼၼ်ႉ ၶဝ်ယိုတ်းပၢင်ႇလၢႆႇႁေႃးမုတ်ႉ။ ပေႃးဝႃႈ ဢီႇရၢၼ်းၼႆႉ ၶဝ်ယိုတ်းပၢင်ႇလၢႆႇႁေႃးမုတ်ႉပုပ်ႉၼႆ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၶိုၼ်းၶဝ်ႈၵႂႃႇယိုတ်းပၢင်ႇလၢႆႇဢူဝ်ႇမၢၼ်ႇ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ပၢင်ႇလၢႆႇႁေႃးမုတ်ႉၼေႃႈ။ ဢီႇရၢၼ်းၼႆႉ ယိုတ်းထပ်းၼႂ်း၊ ဢမေႇရိၵၢၼ်ႇ ယိုတ်းထပ်းၼွၵ်ႈ။ ႁဵတ်းၼႆၵမ်းၼႆႉ ဢမေႇရိၵၢၼ်ႇၼႆႉ ႁွင်ႉယူးရူပ်ႉမႃး မီးမိူင်းလႂ်မႃးၸွႆႈမၼ်းၼၼ်ႉၶႃႈၼေႃႈ။ ပေႃးမီးမိူင်းလႂ်မႃးၸွႆႈမၼ်းၵေႃႈ မၼ်းလၢတ်ႈဝႃႈ ယူးရူပ်ႉၶဝ်ၼႆႉ ၸႂ်ႉၵိၼ်လႆႈၼေႃႈ၊ ပဵၼ်ဢူၺ်းၵေႃႉလီၵၼ်လႆႈ ႁၼ်သုၼ်ႇတူဝ်။ တူဝ်ႇၼႄႇထရမ်ႉၵေႃႈ လႃႇၽူႈၼမ်းယေႇရမၼ်း လႃႇၽူႈၼမ်းဢင်းၵိတ်ႉ လႃႇၽူႈၼမ်းၾရင်ႇသဵတ်ႈ လႃႇပၢၼ်ႇၽိတ်းၶွင်ၵေႃႉၵမ်းၼႆႉ။ ပေႃးပၢၼ်ႇၽိတ်းၶွင်ၵေႃႉၼႆ ၵမ်းၼႆႉ ယူးရူပ်ႉၶဝ်ၵေႃႈလၢတ်ႈဝႃႈ ႁဝ်းတေပိုင်ႈဢိင်ဢမေႇရိၵၢၼ်ႇၼႆႉ ဢမ်ႇလႆႈယဝ်ႉ တၢင်းၼႃႈၼႆႉ ႁဝ်းလူဝ်ႇလႆႈပိုင်ႈဢိင်တူဝ်ၵဝ်ႇ။ ၵမ်းၼႆႉ ႁဝ်းလူဝ်ႇသၢင်ႈၶိုၼ်ႈမႃး တပ်ႉသိုၵ်းယူးရူပ်ႉၶွင်ႁဝ်း လူၺ်ႈဢမ်ႇပႂ်ႉမုင်ႈမွင်းဢမေႇရိၵၢၼ်ႇတၢင်းလဵဝ်။ ၵူၺ်းၵႃႈ ဢမေႇရိၵၢၼ်ႇၼၼ်ႉ ၶဝ်တတ်းပႅတ်ႈႁႃႉၼႆ ဢမ်ႇၸႂ်ႈၵေႃႈ။ ၵူၺ်းၵႃႈဝႃႈ ယႃႇပေမုင်ႈမွင်းဢမေႇရိၵၢၼ်ႇတၢင်းလဵဝ်ၼႃႇၶႃႈၼေႃႈ။ မိူဝ်ႈတၢင်းၼႆႉ ၶဝ်တေၸႂ်ယႂ်ႇလွင်ႈႁူမ်ႇလူမ်ႈၼႆႉ ၸႂ်ယႂ်ႇဢမေႇရိၵၢၼ်ႇသုၼ်ႇယႂ်ႇ ယွမ်းသိုဝ်ႉၶိူင်ႈလၢၵ်ႈၼၢၵ်ႈဢမေႇရိၵၢၼ်ႇ ယွမ်းသိုဝ်ႉၶိူင်ႈမိၼ်ဢမေႇရိၵၢၼ်ႇ ၵူႈၸိူဝ်ႉၵူႈလွင်ႈၼႃႇၶႃႈၼေႃႈ။ ၵူၺ်းၵႃႈဝႃႈ လင်မႃးဢမေႇရိၵၢၼ်ႇၼၼ်ႉဝႃႈ ၼႃႇတူဝ်ႇၶဝ်ၼၼ်ႉ မိူၼ်ၸိူင်ႉၼင်ႇယူးရူပ်ႉၶဝ်ၼႆႉ ႁၼ်သုၼ်ႇတူဝ်ၼႃႇ ဢဝ်ပၢႆးမၢၵ်ႈမီးပဵၼ်ယႂ်ႇၵူၺ်းၼႃႇ ပေႃးဝႃႈလူဝ်ႇၸွႆႈၵၼ်မႃး ဢမ်ႇႁတ်းၸွႆႈ။ တူဝ်ႇၼႄႇထရမ်ႉၼႆႉၵေႃႈ ႁႃတၢင်းၽိတ်းယူးရူပ်ႉၶဝ်ၼႃႇ။ ယူးရူပ်ႉၶဝ်ၵေႃႈ တေတင်ႈၶူင်းသၢင်ႈၵၢၼ်မိူင်းၶဝ် ထႅင်ႈၶူင်း ထႅင်ႈၵိူင်ႈၼိုင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈဝႃႈ မိူဝ်ႈလဵဝ်ၼႆႉ ယူးရူပ်ႉၵေႃႈ ဢမ်ႇဝႆႉၸႂ်ဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ မၼ်းတေမီးလၢႆလၢႆမိူင်းၶႃႈၼေႃႈ ၼႂ်းယူးရူပ်ႉၶဝ်ၼႆႉ တီႈဢမ်ႇၵျိူၵ်ႈတူဝ်ႇၼႄႇထရမ်ႉၼႆႉၶႃႈၼႃႇၼေႃႈ ဢၼ်မႃးထဵင်တူဝ်ႇၼႄႇထရမ်ႉ ပႃးတင်းၽူႈၼမ်းယေႇရမၼ်းၶႃႈၼေႃႈ။ မိူဝ်ႈတၢင်းၼႆႉ ယေႇရမၼ်းၼႆႉၵေႃႈ ၽူႈၼမ်းၵေႃႉၵဝ်ႇၶဝ်ၼၼ်ႉ လႆႈၸမ်ၸႂ်ၵၼ်ၼႃႇ။ ပေႃးဝႃႈထိုင်ၽူႈၼမ်းၵေႃႉမႂ်ႇၼႆႉ ၶဵင်ႇတႃႉၵၼ်ႁႅင်းဝႆႉၶႃႈၼေႃႈ။ ၵမ်းၼႆႉ ယေႇရမၼ်းၵေႃႈ ဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေပိၵ်ႉပၢႆးမၢၵ်ႈမီးယေႇရမၼ်း ဝႃႈသင်ဝႃႈ။ တႄႉတႄႉၼႆႉ ယေႇရမၼ်းၼႆႉ ၾရင်ႇသဵတ်ႈၼႆႉ ဢင်းၵိတ်ႉၼႆႉ မၼ်းပဵၼ်ဢူၺ်းလီၸမ်ၸႂ်ဢမေႇရိၵၢၼ်ႇတႄႉတႄႉၶႃႈၼေႃႈ မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ယေႇရမၼ်းၵေႃႈ ဢမ်ႇပေႃးၶႂ်ႈထွမ်ႇဢမေႇရိၵၢၼ်ႇၼႃႇၼေႃႈ။ ယွၼ်ႉပိူဝ်ႈ တူဝ်ႇၼႄႇထရမ်ႉၼၼ်ႉ လၢတ်ႈဝႃႈ ၽူႈၼမ်းယေႇရမၼ်းၼႆႉ ဢမ်ႇၵႅၼ်ႇၶႅင်။ ၵမ်းၼႆႉ ဢမေႇရိၵၢၼ်ႇၵေႃႈ သမ်ႉဝႃႈတင်းၽူႈၼမ်းယေႇရမၼ်းဝႃႈ ၵူႈၸိူဝ်ႉၵူႈလွင်ႈၼႆႉ ပိုင်ႈဢိင်ဢမေႇရိၵၢၼ်ႇၵူၺ်း။ ၵမ်းၼႆႉ ၽူႈၼမ်းယေႇရမၼ်းၵေႃႈ ၶိုၼ်းၼႄးဢမေႇရိၵၢၼ်ႇ ဢမေႇရိၵၢၼ်ႇၼႄးၽူႈၼမ်းယေႇရမၼ်းၼႆႉၵေႃႈ ထဵင်ၵၼ် ၽိတ်းၵၼ် ၽိတ်းၵၼ်တင်းၵႂၢမ်းလၢတ်ႈၼႆႉၵေႃႈၼေႃႈ တင်းၵႂၢမ်းလၢတ်ႈ တင်းသူဝ်ႇသျႄႇမီႇတီႇယႃႇၼႆႉၵေႃႈ ဢမ်ႇၸႂ်ႈဝႃႈ လႆႈႁႅင်းသိုၵ်းတိုၵ်းၵၼ်ၶႃႈၼႃႇ။ ၵေႃႈႁဵတ်းႁႂ်ႈလွင်ႈဝႆႉဝၢင်းၸႂ်ၼိူဝ်ဢမေႇရိၵၢၼ်ႇလႄႈယူးရူပ်ႉၼၼ်ႉ လူတ်းလူင်းၵႂႃႇတႄႉတႄႉၼႃႇၶႃႈၼေႃႈ။ တႄႇဝႃႈ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးဝႃႈပဵၼ်ပၢင်တိုၵ်း ပၢင်လၢႆႇႁွမ်း ပၢင်တိုၵ်းဢီႇရၢၼ်းၼႆလႄႈ ပၢင်လၢႆႇႁွမ်းမူတ်းၼႆ ထုၵ်ႇပိၵ်ႉၵႂႃႇၼႆ ဢမေႇရိၵၢၼ်ႇၼႆႉ ႁွင်ႉၵျႃႇပၢၼ်ႇၵႂႃႇၸွႆႈ ၵျႃႇပၢၼ်ႇၵေႃႈဢမ်ႇၵႂႃႇ၊ ႁွင်ႉၵဝ်းလီတႂ်ႈၵႂႃႇ ၵဝ်းလီတႂ်ႈၵေႃႈဢမ်ႇၵႂႃႇ၊ ဢမ်ႇမီးၽႂ်ၵႂႃႇ တင်းလူင်ၶႃႈၼေႃႈ။ ဝႃႈတင်းဢေႃးသတြေးလီးယႃး ၸိူဝ်းၼႆႉ ဢမ်ႇယွမ်းၵႂႃႇ။ ၵေႃႈဢမ်ႇယွမ်းၵႂႃႇ ၵမ်းၼႆႉ တူဝ်ႇၼႄႇထရမ်ႉဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ပဵၼ်မိူင်းဢၼ်ႁဝ်းလူဝ်ႇၸမ်ၸႂ်ၵၼ်။ ၵမ်းၼႆႉ ဢမေႇရိၵႃႇၼႆႉ တေတင်ႈၶိုၼ်ႈမႃးထႅင်ႈ ပဵၼ်ၸုမ်း ၸုမ်းၼိုင်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈၶဝ်ႈမႃးႁူမ်ႈ လူင်းလၢႆးမိုဝ်းၵၼ်ၼၼ်ႉၼႆႉ ဝႃႈၵၢၼ်ပၢႆးမၢၵ်ႈမီးၵၢၼ်သိုၵ်း ႁႂ်ႈႁူမ်ႈၵၼ်။ မိူၼ်ၸိူင်ႉၼင်ႇ ဢိတ်ႇသရေး ဢၼ်လႆႈၽိတ်းၵၼ် ဢမ်ႇပေႃးမႅၼ်ႈၵၼ် ဢမ်ႇပေႃးႁၼ်လီၵၼ် မိူၼ်ၸိူင်ႉၼင်ႇတင်း ဢူဝ်ႇမၢၼ်ႇၶဝ်ၼႆႉ ပႃးတင်း သႃႇဢူႇၶဝ်ၼႆႉ လၢႆလၢႆမိူင်းၼၼ်ႉၶႃႈၼေႃႈ ႁႂ်ႈၶိုၼ်းမႃးႁူမ်ႈမိုဝ်းၵၼ်တင်းဢိတ်ႇသရေး မႃးၶတ်းၸႂ်ဢဝ်တင်းတႃဝၼ်းဢွၵ်ႇၵၢင်ၼႆႉ မႃးႁူမ်ႈၸူးၵၼ် ယဝ်ႉၵေႃႈပဵၼ်ဢူၺ်းလီၵၼ်။ ၼႂ်းၼၼ်ႉၵေႃႈ ပေႃးဝႃႈ ဢီႇရၢၼ်းၼႆႉ ယွမ်းပၢင်တိုၵ်းပွၵ်ႈၵမ်းၼႆႉ တေဢဝ်ဢီႇရၢၼ်းၼႆႉၶဝ်ႈမႃးပႃး ႁႂ်ႈဢီႇရၢၼ်းၼႆႉ တင်းဢိတ်ႇသရေးၼႆႉ ၶိုၼ်းလီၵၼ်။ မိူဝ်ႈလဵဝ်ၼႆႉ တူဝ်ႇၼူဝ်ႉထရမ်ႉၼႆႉ ၶတ်းၸႂ်လွင်ႈၼႆႉၶႃႈၼေႃႈ။ တင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈပေႃးပဵၼ်တိၼ်ပဵၼ်မိုဝ်း ပဵၼ်ဢဵၼ်ပဵၼ်ႁႅင်းၶွင်ဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈ ၶတ်းၸႂ်တူဝ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၶဝ်ၵေႃႈ ၶဝ်တေတင်ႈၶိုၼ်ႈမႃး ၵုမ်ႇပရိၵ်ႉၼႆႉ ဢၼ်ၼၼ်ႉၵေႃႈ ၶဝ်တေႁူၺ်ႈႁႃဢူၺ်းလီၶွင်ၶဝ်။ ၼႂ်းၼၼ်ႉၵေႃႈ တေပႃးဝႆႉထႆးမိူင်းၼိုင်ႈၶႃႈၼေႃႈ ဢၼ်တီႈရတ်ႉသျႃးၶဝ်ၵေႃႇတင်ႈမႃးၼၼ်ႉၶႃႈၼေႃႈ။ ၼႂ်းၸုမ်းပရိၵ်ႉၶဝ်ၼၼ်ႉ တေပႃးဝႆႉထႆးၶွင် ပႃးဝႆႉထႆး ပႃးဝႆႉလၢဝ်း ဝႅတ်ႉၼၢမ်းၼေႃႈ ပႃးတင်း ၶႄႇၶဝ် ဢိၼ်ႇတိယၶဝ် ၸိူဝ်းၼႆႉၵေႃႈ တေၶဝ်ႈမႃးပႃးၼေႃႈ။ ၵေႃႈၸိူဝ်းဢၼ်ၼၼ်ႉၼႆႉ ၶဝ်ဢမ်ႇၸႂ်ႈၵေႃႇတင်ႈလွင်ႈၵၢၼ်သိုၵ်း မၼ်းလွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီး ၶဵင်ႇတႃႉတေႃႇယူးရူပ်ႉ ဝႃႈၼၼ်ၼႃႇၼေႃႈ။ ၶဵင်ႇတႃႉတေႃႇဢမေႇရိၵႃႇ ၵူႈၽၢႆႇၽၢႆႇမၼ်း ႁႃဢူၺ်းလီ ၽၢႆႇဢူၺ်းလီမၼ်းၶႃႈ ၵမ်းၼႆႉၶႃႈၼႃႇ။ ၵမ်းၼႆႉ ဝၢႆးသေလွင်ႈဢၼ်တီႈဢမေႇရိၵႃႇၼႆႉ ႁွင်ႉႁႃၵဵဝ်ႇပၢၼ်ၵေႃႈဢမ်ႇလႆႈ ႁွင်ႉႁႃၽႂ်ၵေႃႈဢမ်ႇလႆႈ တႃႇတေၶဝ်ႈမႃးပိုတ်ႇပၢင်ႇလၢႆႇႁေႃးမုတ်ႉ ဢၼ်တီႈဢီႇရၢၼ်းၵႂႃႇသိမ်းၼၼ်ႉၶႃႈၼေႃႈ။ ႁဵတ်းၼၼ်ႁႃႉၼႆ ဢၼ်လႂ်ဝႃႈ ၵမ်းၼႆႉ ၵဵဝ်ႇပၢၼ်ၼႆႉၵေႃႈ ဝူၼ်ႉဢဝ်ဝႃႈ တၢင်းၼႃႈၼႆႉ ႁဝ်းတေပႂ်ႉဢမေႇရိၵႃႇၼႆႉ ဢမ်ႇလႆႈယဝ်ႉ။ မိူဝ်ႈလဵဝ်ၼႆႉ ၵဵဝ်ႇပၢၼ်ၼႆႉၵေႃႈ ဢမ်ႇပေႃးဝႆႉၸႂ်ၼိူဝ်ဢမေႇရိၵၢၼ်ႇတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉဢမေႇရိၵၢၼ်ႇၼႆႉ တူဝ်ႇၼူဝ်ႉထရမ်ႉၼႆႉ ၵႂႃႇလႄႇသီႇၸိၼ်ႉၽိင်ႇၼေႃႈ ၵႂႃႇလႄႇမိူင်းၶႄႇ ၵႂႃႇလႄႇပၵ်းၵိင်ႇမိူင်းၶႄႇၼႆႉၶႃႈၼေႃႈ။ ပေႃးၵႂႃႇလႄႇမိူင်းၶႄႇၼႆ ၶႄႇသမ်ႉတုၵ်းယွၼ်းႁႂ်ႈဢမေႇရိၵၢၼ်ႇၼႆႉ ယႃႇပေၸွႆႈထႆႇဝၢၼ်ႇ လွင်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈထႅၵ်ႉၼူဝ်ႇလူဝ်ႇၸီႇၼႆႉ ယႃႇပေၶၢႆပၼ်ထႆႇဝၢၼ်ႇ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၵေႃႈ ၶႂ်ႈႁႂ်ႈၶႄႇၼႆႉ ယႃႇပေၶၢႆပၼ်ဢီႇရၢၼ်းၼေႃႈ ယႃႇပေၸွႆႈဢီႇရၢၼ်းၼၼ်ႉၶႃႈၼေႃႈ။ ဝႃႈပၢင်တိုၵ်းၼႆႉ ႁႂ်ႈမၼ်းၸဵဝ်းယဝ်ႉၼႆ ယႃႇပေႁႂ်ႈၶႄႇၼႆႉ ၶဝ်ႈမႃးယုင်ႈ။ ၵမ်းၼႆႉ ပေႃးၼၼ်ၼႃႇၼႆ ပေႃးဝႃႈ ဢမေႇရိၵၢၼ်ႇၵေႃႈ ဝၢႆးသေမၼ်းၵႂႃႇလႄႇသီႇၸိၼ်ႉၽိင်မႃး မၼ်းၵေႃႈလၢတ်ႈဝႃႈ လွင်ႈဢၼ်ထႆႇဝၢၼ်ႇ မီးၼႅဝ်းတၢင်းပၢႆးဝူၼ်ႉ ၶႂ်ႈပဵၼ်မိူင်းၵွၼ်းၶေႃၼၼ်ႉ ယႃႇပေဝူၼ်ႉ ႁႂ်ႈၵိုတ်းလိုဝ်ႈ ယႃႇပေဝူၼ်ႉ တႃႇတေၶႂ်ႈၽၢတ်ႇဢွၵ်ႇ။ မၼ်းမႃးဝႃႈၸိူင်ႉၼႆ ၶဝ်လူင်းမႃးဝႃႈ မႃးႁၢမ်ႈထႆႇဝၢၼ်ႇဝႆႉ။ ၵမ်းၼႆႉ ဢၼ်ၶဝ်လႆႈတူၵ်းလူင်းၵၼ်မႃး မိူဝ်ႈလၢႆလိူၼ်ပူၼ်ႉမႃးၶႃႈၼေႃႈ တူၵ်းလူင်းၵၼ်တင်းထႆႇဝၢၼ်ႇလႄႈတင်းဢမေႇရိၵၢၼ်ႇ တူၵ်းလူင်းၵၼ်ဝႃႈ တေၶၢႆၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၸီႇၼေႃႈ ပႃးတင်းၶိူင်ႈမိၼ်တိုၵ်းလၢႆလမ်းၶဝ်ၼေႃႈ တေၶၢႆပၼ်ထႆႇဝၢၼ်ႇ မိူၼ်တင်းၼၼ်ႉၶႃႈၼေႃႈ တူၵ်းလူင်းၵၼ်ၼေႃႈ လူင်းလၢႆးမိုဝ်းၼေႃႈ။ ၵမ်းၼႆႉ ၽိူဝ်ႇတူဝ်ႇၼူဝ်ႉထရမ်ႉၼႆႉ ၵႂႃႇလႄႇသီႇၸိၼ်ႉၽိင်မႃးၼႆႉ တူဝ်ႇၼူဝ်ႉထရမ်ႉၼႆႉဝႃႈ လွင်ႈၵႃႉၶၢႆဢႃႇဝုတ်ႉၼေႃႈ ၶိူင်ႈလၢၵ်ႈၼၢၵ်ႈပၼ်ထႆႇဝၢၼ်ႇၼႆႉ ႁဝ်းတေၵိုတ်းယင်ႉဝႆႉၵွၼ်ႇ လူၺ်ႈတေလိူၼ်ႈၵႂႃႇၵွၼ်ႇ ဢမ်ႇၶၢႆပၼ်တႄႉၵေႃႈဢမ်ႇဝႃႈ ၵူၺ်းၵႃႈတေၵိုတ်းယင်ႉၵွၼ်ႇ တေလိူၼ်ႈၵႂႃႇတၢင်းၼႃႈထႅင်ႈ လၢႆလိူၼ်လၢႆပီ တေဢမ်ႇပႆႇၸၢင်ႈဝႃႈၼႃႇၶႃႈၼေႃႈ။ ပွင်ႇဝႃႈ တေယိုၼ်ႈၶၢဝ်းယၢမ်းၵႂႃႇထႅင်ႈ တေပႆႇသူင်ႇၶိူင်ႈၵွင်ႈၵၢင်ႇပၼ်ထႆႇဝၢၼ်ႇ ယွၼ်ႉပိူဝ်ႈလူဝ်ႇႁဵတ်းပၢင်တိုၵ်းတေႃႇဢီႇရၢၼ်းၼႆႉ ဢဝ်ၶေႃႈဢၢင်ႈဢၼ်ၼႆႉၼေႃႈ။ တႄႉတႄႉမၼ်းတႄႉ မၼ်းပိူၼ်ႈတူၵ်းလူင်းၼေႃႈၶႃႈၼေႃႈ ၵႃႈၶၼ်ဢၼ်တီႈထႆႇဝၢၼ်ႇၶဝ်လႆႈသိုဝ်ႉၼၼ်ႉၵေႃႈ ၼပ်ႉပဵၼ်မိုၼ်ႇလၢၼ်ႉတေႃႇလႃႇၶႃႈၼေႃႈ။ လၢၼ်ႉပွၼ်းမၼ်းၼႆႉၵေႃႈ ပဵၼ်မိုၼ်ႇလၢၼ်ႉ ၼပ်ႉပဵၼ်ငိုၼ်းတေႃႇလႃႇ။ ၵမ်းၼႆႉ တူၵ်းလူင်းၵၼ်ၼႃႇၼႆႉ တူဝ်ႇၼူဝ်ႉထရမ်ႉၼႆႉ ၶိုၼ်းမႃးၽိတ်းၶေႃႈတူၵ်းလူင်းၶႃႈၼေႃႈ။ တႄႉတႄႉၼႆႉ တူဝ်လႆႈသူင်ႇမႃးၼေႃႈ။ မိူၼ်ၸိူင်ႉၼင်ႇ ထႆႇဝၢၼ်ႇၵေႃႈ လူဝ်ႇငိုၼ်းမႃးၸၢႆႇဢႃႈ။ ၵမ်းၼႆႉ သီႇၸိၼ်ႉၽိင် ႁၢမ်ႈယွၼ်းဝႆႉၼႃႇၶႃႈၼေႃႈ။ ပရထႃးၼႃးထိပတီးမိူင်းၶႄႇ ႁၢမ်ႈယွၼ်းဝႆႉဝႃႈ ယႃႇပေၸွႆႈထႆႇဝၢၼ်ႇ ယႃႇပေၵႃႉၶၢႆပၼ်ၶိူင်ႈလၢၵ်ႈၼၢၵ်ႈထႆႇဝၢၼ်ႇ။ ၵမ်းၼႆႉ တူဝ်ႇၼူဝ်ႉထရမ်ႉၵေႃႈ ၼင်ႇႁိုဝ်တေဢဝ်ၸႂ်ၶႄႇ မၼ်းၵေႃႈယွမ်းလၢတ်ႈဝႃႈ ထႆႇဝၢၼ်ႇ ယႃႇပေမီးၼႅဝ်းတၢင်းပၢႆးဝူၼ်ႉ တႃႇတေဢဝ်မိူင်းၵွၼ်းၶေႃ ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈ ဢၼ်ႁဝ်းလႆႈတူၵ်းလူင်းၼၼ်ႉၵေႃႈ တေၶိုၼ်းယိုၼ်ႈၶၢဝ်းယၢမ်းၵႂႃႇထႅင်ႈၵွၼ်ႇ။ ပွင်ႇဝႃႈ ယိုတ်ႈၶၢဝ်းယၢမ်းၵႂႃႇထႅင်ႈ တၢင်းၼႃႈ တေပႆႇသူင်ႇပၼ်ၶိူင်ႈလၢၵ်ႈၼၢၵ်ႈၼေႃႈ။ ၵမ်းၼႆႉ ဢၼ်တင်းၵျႃႇပၢၼ်ႇလႄႈတင်းဢမေႇရိၵၢၼ်ႇၵေႃႈ မီးၶေႃႈတူၵ်းလူင်းဝႃႈ ၵျႃႇပၢၼ်ႇၼႆႉ တေသိုဝ်ႉ ထူဝ်ႇမႃႇႁွၵ်ႉၼေႃႈ။ ထူဝ်ႇမႃႇႁွၵ်ႉၼႆႉ ပဵၼ်ၶိူင်ႈလၢၵ်ႈၼၢၵ်ႈ ၶိုၼ်းၸၼ်ႉၶွင်ဢမေႇရိၵၢၼ်ႇ ယိုဝ်းတီႈလႂ်ၸပ်းတီႈၼၼ်ႈၼႃႇၼေႃႈ။ ပဵၼ်ၶိူင်ႈလၢၵ်ႈၼၢၵ်ႈ ဢၼ်ၶီႇပၼႃးဝုတ်ႉ ဢၼ်မႅၼ်ႈ ယိုဝ်းၶိုၼ်ႈၼိူဝ်ၵၢင်ႁၢဝ်ၵေႃႈလႆႈ ယိုဝ်းလူင်းၼႂ်းၼမ်ႉ ယိုဝ်းၼိူဝ်ၼမ်ႉၵေႃႈလႆႈ ယိုဝ်းၼိူဝ်ႁိူဝ်းၵေႃႈလႆႈ။ ဢၼ်ၼႆႉၵေႃႈ တူၵ်းလူင်းၼႂ်းၵျႃႇပၢၼ်ႇ။ ၵမ်းၼႆႉ ပေႃးတူၵ်းလူင်းၼႂ်းၵျႃႇပၢၼ်ႇၼၼ်ႉၼႆ ဢမေႇရိၵၢၼ်ႇ ဝၢႆးသေၵႂႃႇလႄႇတင်းၶႄႇမႃး ၶိုၼ်းပွၵ်ႈမႃးၼႆ တူဝ်ႇၼူဝ်ႉထရမ်ႉ သမ်ႉလၢတ်ႈဝႃႈ ထူဝ်ႇမႃႇႁွၵ်ႉ ဢၼ်တေသူင်ႇပၼ်ၵျႃႇပၢၼ်ႇၼၼ်ႉ တေၵိုတ်းယင်ႉဝႆႉၵွၼ်ႇၼႃႇ။ ႁဵတ်းၼႆၶႃႈ။ ၵမ်းၼႆႉ ပွင်ႇဝႃႈ ၵမ်းၼႆႉ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၼႆႉ မၼ်းၵေႃႈတေမီးမိူၼ်ၸိူင်ႉၼင်ႇ ၵျႃႇပၢၼ်ႇ ဢေႃႉသတြေးလီးယႃး ၼႂ်းဢေးသျႃးၶႃႈၼႆႉၶႃႈၼေႃႈ ၼႂ်းၵုင်ႇဢေးသျႃးၼႆႉ ၵမ်းၼႆႉ ပႃးတင်းထႆႇဝၢၼ်ႇၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ၵျႃႇပၢၼ်ႇၵေႃႈ တေဢမ်ႇပေႃးယုမ်ႇယမ်ၼိူဝ် တူဝ်ႇၼူဝ်ႉထရမ်ႉတႄႉတႄႉဢႃႈ။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ၶႄႇၼႆႉ မႃးတိုၵ်းသႂ်ႇၵျႃႇပၢၼ်ႇ ၶႄႇရတ်ႉသျႃးၼႆႉ ႁူမ်ႈမိုဝ်းၸွမ်းၸႂ်ၼႃႇၶႃႈၼေႃႈ။ ၶႄႇရတ်ႉသျႃးၼႆႉ ၶဝ်သမ်ႉႁူမ်ႈမိုဝ်းၵၼ်တိုၵ်း ၸႂ်ႉၶိူင်ႈမိၼ်တိုၵ်း တၢင်းၵၢင်ႁၢဝ်ၵေႃႈ ၽိုၵ်းၸွမ်းၵၼ် သမ်ႉမႃးၽိုၵ်းၼႂ်းၼႃႈၼမ်ႉၶွင်ၵျႃႇပၢၼ်ႇၼေႃႈ။ ၵျႃႇပၢၼ်ႇၵေႃႈ သၢၼ်ၶတ်းဢဝ်ဝႆႉၵေႃႈ ဢမ်ႇပႆႇႁဵတ်းသင်လႆႈ။ ၵမ်းၼႆႉ ၽိုၵ်းသိုၵ်းႁူမ်ႈၵၼ် ၸိူင်ႉၼႆၵေႃႈ ၵမ်းၼႆႉ ၵျႃႇပၢၼ်ႇၵေႃႈ သမ်ႉၺႃးဢၼ်လွၵ်ႇဝႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼိုင်ႈ မီးရတ်ႉသျႃး၊ သွင် ၵဝ်းလီၼိူဝ်၊ သၢမ် ၶႄႇ။ ၶဝ်သၢမ်ၵေႃႉၼႆႉ ၽွမ်ႉတႄႉ မၢင်မၼ်းယူႇၵူႈၶၢဝ်းယၢမ်း။ ယွၼ်ႉၼၼ်လႄႈ ၵျႃႇပၢၼ်ႇၵေႃႈ သမ်ႉဝႃႈ ပိုင်ႈဢမေႇရိၵႃႇၼႆႉ ပေႃးမႃးတူၺ်းၼင်ႇဢၼ်ထႆႇဝၼ်းၼၼ်ႉလႄႈ သင်ဝႃႈပဵၼ်ၽေးမႃးတႄႉတႄႉ ဢမေႇရိၵႃႇၼႆႉ လႅပ်ႈတေဢမ်ႇမႃးၸွႆႈၵျႃႇပၢၼ်ႇၵမ်းသိုဝ်ႈ။ တႄႇဝႃႈ ၵျႃႇပၢၼ်ႇၵေႃႈ မႆႈၸႂ်။ မိူဝ်ႈလဵဝ်ၼႆႉ ၵျႃႇပၢၼ်ႇၼႆႉၵေႃႈ ႁႃဢူၺ်းလီၶွင်မၼ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၵျႃႇပၢၼ်ႇၼႆႉၵေႃႈ ႁႃဢူၺ်းလီၶွင်မၼ်း။